ဢေႃႈ ၼႆၼွင်ႉဢိူၺ်း ၸွမ်းၼင်ႇပီႈၶႂ်ႈပၼ်သတိၼွင်ႉ ပဵၼ်ၸိူင်ႉၼင်ႇ ပေႃးထွမ်ႇလႆႈပီႈ။ ပတိတိယယိင်း ၵႃႇမလီယွတ်ႈၼႃႈထုင်ႉ ၽွတ်ႈယူႇမွၵ်ႈႁဵင်ႁႃႈႁဵဝ်ႈႁွမ် သဝၼ်ၶွၼ်းၶဝ်ႈတူင်ႉယွတ်ႈတဵၼ်ႈ မိူၼ်ၼမ်ႉၼႂ်ဢႅင်ႇ ဢုမ်ႈမေႃႈၽႅင်ဢွမ် လွမ်မုၼ်ပိၼ်ႇသႂ်ႇမိတ်ႈ ဝၢႆႇႁူဝ်ယူႇငေႃး ယေႃးၵႅတ်ႇၼႃႇမိူၼ်တႆး မႄႈလၢတ်ႈဢမ်ႇထွမ်ႇ တႃသွင်မိုဝ်းၼိူၵ်ႈ ၶဵဝ်ႈၽိူင်ႇ ပွတ်းထူဝ်းလႆႈၶူဝ်မႂ်ႇပွမ်ထႆး တႆးႁၢင်ႈယဵၼ် ပႄႉတူၺ်းယၢပ်ႇ ၵုပ်ႉၵၢပ်ႇဢမ်ႇတိုဝ်း ၶေႃႈမိုဝ်းမတ်ႉၼႃႇလီ ၸွမ်းသီသူပ်း ယွမ်းပေႃးလႅင် ၸႂ်ၼွင်ႉၼႆႉၼႄႇ။ တၢင်းပႆလီလွၼ်ႉ ၵႅတ်းပွတ်းၶူၼ်ႁူဝ် ႁိုဝ်ၵူဝ်ၵူၼ်းၸၢႆး လၢတ်ႈၵႂၢမ်းၶႅင် ၶိူဝ်းလွင်ႈၵႅင်မိူင်းၶဝ် ၽၵ်းငဝ်းတၵ်း ဢမ်ႇပဵၼ်လႆႈလႃႇလႃႇ။ ၵွႆးႁူႉၵိၼ်ယဝ်ႉလႄႈ ဢႅဝ်မၢၵ်ႇတႅဝ်တွတ်ႇတွင်း ၵွႆးလွင်ႈပၢႆးၸူး သီသဵင်ႁုၼ်ႇႁႃ ယၢမ်းမိူဝ်ႈၺႃးၶႅၵ်ႇလွင်ႈ သုၼ်ႇပွၵ်ႈၶုၼ်လႅၼ်ၵလၢႆ သႅၼ်ႇၸိူင်းႁဵတ်းၵိူင်းႁူဝ် တႄႉလွင်ႈၼႆႉၼေႃႈ။ ႁဵတ်းဝႃႈႁဝ်းၼႆႉ ၶဝ်ပဵၼ်ယိင်းငၢၼ်း ၶိုတ်းပၢၼ်တွၼ်းသူၵူၼ်းၸၢႆး လၢတ်ႈပႃးၶူဝ် ၶိူဝ်းလွင်ႈၵူပေႃႈၵူမႄႈ မၢင်ၸိူဝ်းၶႅင်ၽႃႇႁိုဝ်မီး မၢင်ပွၵ်ႈမၢင်ထႃႈ ၽၵ်းၵႃႈၶႅၵ်ႇပီႈၼွင်ႉသူတဝ်ႈ ၼႃႈသႅဝ်းသႅဝ်း သွမ်ႈလင်တီႈ ၵိၼ်ၸူႇဢီး ပိၵ်ႉၺႃးဝၢၼ်ႇ ပေႃးတၼ်းသိူဝ်းလဝႆး လိုၵ်ႉလမ်ႉၵႂၢင်ႈတႄႉၼေႃႈ။ ႁဵတ်းသင်ၼွင်ႉဢွၼ်ႇ ပီႈၵဝူၼ်ႉၽိတ်း ဝွင်ႇၸႂ်ငိူဝ်ႉမႃးၽၢၼ် ယၢမ်းမိူဝ်ႈၼွၼ်း ယွတ်ႈမွၼ်းငိုၼ်းၶႆႈ မႄႈတႆးဢိူၺ်း ၵူဝ်လႆႈသုမ်းႁၢင်ႈသုမ်းၽၢင် ၵူဝ်လႆႈသုမ်းႁၢင်ႈသုမ်းၽၢင် ၸိူင်ႉၼႆၼေႃႈ။ ၼွင်ႉဢိူၺ်း ၼွင်ႉပဵၼ်ၵူၼ်းမႃးယူႇ ယၢမ်းမိူဝ်ႈလဵဝ်ၼႆႉ ၼွင်ႉၵူဝ်ႁႃႉဝူတ်ႈ ၼွင်ႉၵူဝ်ႁႃႉဝူတ်ႈတီႈ ၼွင်ႉဢိူၺ်း တွၼ်ႈၼႆႉႁဝ်းၸိုင်တၢင်းပဵင်း ယၢင်ႈလိူဝ်ၼိူဝ်သူႁဵဝ်းၵႂၢင်ႈ ပဵင်းၼၢင်းၵေႃႉလဵဝ်ၼိုင်ႈၼၵ်းၸွမ်း ၶႂ်ႈလႆႈၶႂ်ႈႁၵ်ႉ ၶႂ်ႈယၵ်ႉၶႂ်ႈမျေႃႇ ဢုပ်ႇတေႃႇလၢတ်ႈၸွမ်းမႃးႁွမ် ၵူမ်ႈယွတ်ႈယိင်း ဢႅင်ႇၺၢၼ်ႇ တႃႇၸႅၼ်ႇ မွၵ်ႇသူၼႆႉ ဝႆႉႁႂ်ႈမႃးထုၵ်ႇတႃႁဝ်း။ ၶွမ်ႇၶွပ်ႇၶိုၼ်း ဢူတ်းၸိုၼ်ႈဝႃႈ ပဵၼ်ဢူတ်းၸွမ်းၵႂႃႇႁႃၼွင်ႉၵူၼ်းလဝ်ႈ။ ႁဝ်းပီႈၸၵ်းၶႆႈၼႄၼွင်ႉတွင်းထွမ်ႇ ပီႈႁဝ်းတူၵ်းႁူင်တူၵ်းႁၢႆၼႃႇပီႈၼႃႇ။ ၼွင်ႉဢိူၺ်း ပေႃးၼွင်ႉၵဝ်တၢႆပဵၼ်ဢိမ်ၵိၼ်ၼႂ်းသူၼ် ပီႈၸၵ်းတၢႆပဵၼ်ၽူႈလူင် တူၵ်းယၢမ်းၶမ်ႈၶိုၼ်းသၢႆ။ တၢႆၸႂ်လႂ်ၵေႃႈ ၸွမ်းမူၵ်ႉၺႃး ဝူတ်ႈႁႃႈၵေႃႈၵၼ်မီး။ ပေႃးၼွင်ႉၵဝ်တၢႆပဵၼ် ၶမ်းသူၺ်ႇသူႇၼႃႇ ဢဝ်မဝ်းၼႂ်းၽီ။ ႁဝ်းပီႈတင်ႈၵႂႃႇပဵၼ်ၸွၵ်းၵွင် ႁဝ်းသူလႆႈႁွင်ႉႁွပ်ႇဢဝ်လုၵ်ႈလုင်းသႅင်ၼႆဢိူဝ်ႈၼေႃႈ။ ပေႃးသူတၢႆပဵၼ်မႄႈသႃႇ ပၢႆႈယူႇၼမ်ႉဢိူင်ႇ ႁွင်ႉဢႅၼ်ႇလွင်ႈ ဢႅၼ်ႇၶိုၼ်းလူၺ်ႈၽႅင်။ သႅင်ဢၢႆႈႁဝ်း ပီႈတႄႉသမ်ႉတၢႆလႆႈ ပဵၼ်ၶိူင်ႈၶႄၶိူင်ႈၸိပ်း ၼိပ်ႉၸွမ်းမႃးသုမ်ႇဢဝ်မိူဝ်း။ ႁၼ်ပိူၼ်ႈၼႃႈ ၶူဝ်းၶူဝ်းၸေႃႇၸေႃႇ သိူဝ်းပျေႃႇၵိၼ်ဢုပ်ႇ ၵိၼ်ဢုပ်ႇမုၼ်းႁူဝ်ႁူၼ်ၶူဝ်သိူဝ်း။ မိူဝ်းၼႃႈမႃး ႁူႉၺႃးဢေႇဝၵၢၼ်ႇ ႁိုဝ်လွတ်ႈမိူဝ်းလႂ် ႁိုဝ်လွတ်ႈမိူဝ်းလႂ် တႄႉၼႄႇၼေႃႈ။ ၽွမ်ႉထူၼ်ႈထိုင် 500 ၸႃႇတႃႇလႃႇ။ ပႃႇႁူႉဢမ်ႇပေႇ တေလႆႈတႅၼ်းၼႆႉ တၢင်းၶဝ်လႆႈသဝ်းၶၢမ်ႇ တႅၼ်းၶၢမ်ႇတႅၼ်းၼႂ်း တႅၼ်းၶၢမ်ႇတႅၼ်းၼႂ်း တီႈလူင်ၼႆႉၼႆႉ။ ၶႆႈၼႃႈလမ် ႁႂ်ႈတၢၵ်ႇလႅတ်ႇ၊ ၶႆႈႁၢပ်ႇ ၶႆႈမႅၵ်ႉ ႁႂ်ႈႁႃၶႄႇႁႃၽိုၼ်း၊ ၶႆႈတူၵ်းလႃႈတူၵ်းလိုၼ်း ႁႂ်ႈၵႆႇလုၵ်ႉလႃႈ၊ ၶႆႈႁႂ်ႈမီးၵေႃႉၸူမ်းပႂ်ႉထႃႈ ႁႂ်ႈၵႆႇမႅင်ႇၵႆႇပၼ်၊ ၶႆႈမီးငိုၼ်းၶမ်းပိၸေႇၼမ် ႁႂ်ႈမေႃယူႇယၢၼ်ၵႆ ပၢင်တေႃႇပၢင်လွင်ႈ၊ ၶႆႈၵႂႃႇၵၢၼ်ၵႂႃႇၵျွင်း ႁႂ်ႈၶတ်းၸႂ်ပႅတ်ႈ တၢင်းမိူၵ်ႈတၢင်းလိူင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၽူႈၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းၽႃႇသႃႇ တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လူတူၺ်းၽတ်းႁေႃး ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ်ၼမ်ၼမ်သေလႄႈ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်။ ဢမ်ႇဝႃႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လမ်လမ်ၵဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ မူၺ်ၶမ်းဢွၼ်ႇဢူၺ် ၼွင်ႉၶမ်းဢွၼ်ႇဢူၺ် ၵေႃႉႁၵ်ႉဢွၼ်ႇပီႈဢူၺ်။ ယူႇၵွၼ်ႇၼႃႈပီႈ တေမိူဝ်းယဝ်ႉၼွင်ႉဢွၼ်ႇဢူၺ်။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ်။ ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင်။ ဢမ်ႇထၢင်ႇသေ တေလႆႈမိူဝ်းၵေႃႈ ၸၢႆးဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေ တေလႆႈမိူဝ်းယဝ်ႉ ၸႂ်ဢမ်ႇလီ။ လွမ်လွမ်ႁဵတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢူၺ် ပႂ်ႉထႃႈတေႃႇပီႈ။ ၵႂႃႇဢမ်ႇႁိုင် ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢူၺ် ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢူၺ် ၼွင်ႉဢွၼ်ႇဢူၺ် ၵေႃႉႁၵ်ႉဢွၼ်ႇမူၺ်ဢူၺ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်ၶႃႈ ပေႃႈၸေးလေးပၢၼ်ၵဝ်ႇ ၵၼ်တေႃႇတေႃႇၶႃႈၼေႃႈ။ ဢုပ်ႇၵၼ်တၼ်းသုတ်းတင်းသဵင်ႈ ၼႅတ်ႈၶျႃႉသၢႆၵႂႃႇပႅတ်ႈ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇၼေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ပိုတ်ႇဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈပၼ်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇသေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ဢဝ်ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုဝ်းတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းထႆးမိူင်းၶႄႇ ၼႄႇၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈ။ ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ်လွင်ႈၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ မိူဝ်ႈၼႆႉ တဵင်ႈငဝ်းၶိုၼ်ႈမႃးၵေႃႈ ပဵၼ်ၼမ်ႉၵႂၢမ်း တီႈပဵၼ်ဢမတ ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းၶႃႈ။ ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈဝႃႈ မူၺ်ၶမ်း ပီႈၼွင်ႉႁဝ်းၶႃႈ။ မူၺ်ၶမ်းဢၼ်ဝႃႈၼၼ်ႉ ပိူၼ်ႈတေၶၢဝ်သလွတ်ႇ လုတ်ႉလုတ်ႉ ဢုတ်ႉဢုတ်ႉ ဢိတ်းဢိတ်း လဝ်ႈလဝ်ႈဝႆႉ ပီႈၼွင်ႉႁဝ်းၶႃႈ။ ယွမ်းၼႃႇ တူင်ႉၼႃႇၵေႃႈဢမ်ႇၸႂ်ႈ ပီးၼမ်တၢၼ်ႇ ဢိုဝ်ႉဢႃႉၼမ်တၢၼ်ႇၵေႃႈဢမ်ႇၸႂ်ႈ။ မူၺ်ၶမ်းဢၼ်ဝႃႈၼၼ်ႉၵေႃႈ မွၵ်ႇတၢၼ်ႇတၢၼ်ႇယႃႇယႃႇ မွၵ်ႇလုင်ၶူဝ်းလဵင်ယဝ်ႉၵေႃႈ တူၺ်းႁၢင်ႈလီ တေလမ်ၵေႃႈဢမ်ႇၸႂ်ႈ တေၽိူၵ်ႇတႄႉၵေႃႈဢမ်ႇၸႂ်ႈ။ ၼၼ်ႉပိူၼ်ႈထိုင်ႁွင်ႉဝႃႈ မူၺ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ဢထိပ်ႉပႄႇတီႈပွင်ႇၶွင်ၵႂၢမ်းတႆး ၽူႈၶႅၼ်ႇလႆႈတႅမ်ႈလႆႈႁွင်ႉဝႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင်ၶႃႈ တုၵ်းယွၼ်းမႃးလၢႆဝၼ်းယဝ်ႉ ယဝ်ႉၵေႃႈ ၵမ်းတေၽုၺ်ႇပၼ်ပေႃႈထဝ်ႈၼေႃႈ တီႈယွၼ်းၵႂၢမ်း တီႈယူႇတၢင်းမႄႈၸူဝ်ႉၶႃႈ သေလၢႆၼႃႇ ပေႃႈၸေးလေးဢိူၺ်း။ မိူဝ်ႈပူၼ်ႉမႃး ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းၵျၢမ်းတေႃႇလုၵ်ႈတေႃႇမေးၶႃႈ။ မိူဝ်ႈလဵဝ် ပိူၼ်ႈပဵၼ်သထေးလူင် ယူႇတၢင်းမႄႈသၢႆဢေႃႈ။ ၼၼ်ႉလူး ၵျၢမ်းတေႃႇပိူၼ်ႈလူးၼေႃႈ တိုၵ်ႉႁႃပွင်ႇၸႂ်။ မိူဝ်ႈလဵဝ် ပိူၼ်ႈၵေႃႈ ပိူၼ်ႈပဵၼ်မႄႈလဵင်ႉၵၼ်ယဝ်ႉ ယူႇတၢင်းမႄႈသၢႆပုၼ်ႉ ၼၼ်ႉၼႃႇ ပိူၼ်ႈၵျၢမ်းတေႃႇပိူၼ်ႈလူး။ မီးၶွင်လီယူႇၼႂ်းတိုၵ်း ယွမ်းလိူၵ်ႈတႃႇတီႈတေလူလွမ်လုမ်းလႃး။ ၵမ်းလိုၼ်းသုတ်းမႃး ဢူဝ်ႈ ၼၢင်းယိင်းပိူၼ်ႈၵေႃႈ မီးမၢၵ်ႇႁူဝ်ၸႂ်လူးၼေႃႈ၊ ဢမ်ႇၸႂ်ႈဝႃႈ ပေႉၵိၼ်ပိူၼ်ႈၵူႈမိူဝ်ႈၵူႈဝၼ်း၊ ပဵၼ်ပုၼ်ႈၽွၼ်းလီၶႃႈ။ ယိင်းလႄႈၸၢႆး ၸၢႆးလႄႈယိင်းၵေႃႈ မီးသင်ၵေႃႈ တိူင်ႇပၢင်ဢုပ်ႇဢူဝ်းၵၼ် ၼင်ႇႁိုဝ်တေပွင်ႇၸႂ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၼၼ်ႉ ယွၼ်းငၢမ်ႇၵမ်ႉထွၵ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶတ်းၸႂ်ၵျိူဝ်းၸႃး ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ လွင်ႈပိင်ႇၺႃႇၺၢၼ်ႇတီႈလီ ႁႂ်ႈမၼ်းလႆႈသုင်သုတ်းသေလႄႈ ဝူတ်ႈၵၢမ်ႇတီႈလီ ႁႂ်ႈမေႃၵျၢင်ႉမေႃၵမ် တၢင်းၼပ်ႉယမ်ၵူဝ်းၵႂၢႆႇ လွင်ႈတၢင်းၵျၢင်ႉၵမ်ၼပ်ႉယမ်လီ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပွင်ႇၸႅင်ႈလႅင်းလီၼႆလႄႈ ထိုင်လႆႈဢဝ်ၽိတ်ႈမွၵ်ႇလၢတ်ႈပၼ် ပိုၼ်ၽႄႈပိုၼ်ၽၢဝ်ႇပၼ် လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ ဢမ်ႇၸႂ်ႈလႆႈမႃးသင်ႇမႃးသွၼ် ဢမ်ႇၸႂ်ႈလႆႈမႃးသေႇမႃးၼႄး ဢမ်ႇၸႂ်ႈလႆႈမႃးသမ်ႇမႃးၵျႂႃႇ တေႃႇၸဝ်ႈလႂ်ပႃးလႂ်ၼေႃႈ။ ၵၼ်ႇတေႃႇတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉဢေႃႈ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် ထီႉ 23 လိူၼ်ပီႈၼွင်ႉတႆးႁဝ်းၶႃႈ။ ပဵၼ်လိူၼ် 11 မႂ်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 11 မႂ်ႇ ၶိုၼ်ႈ 9 ၶမ်ႈ ဝၼ်းမိူဝ်ႈၼႆႉ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇလႄႈတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ ဢမ်ႇဝႃႈလိူၼ်ႁူၺ်ႇလႂ်ၵေႃႈယဝ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မိူၼ်ၼင်ႇမိူဝ်ႈလဵဝ်ၼႆႉ လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ တေၵႂႃႇပဵၼ်လိူၼ် 11 မူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 29 ဝၼ်းဢွၵ်ႇဝႃႇ ပႅၵ်ႉသမ်ႉဝႃႈ သိုဝ်ႈတၢင်းဝၼ်းတၼင်းၼူၺ်ႇ ပဵၼ်ဝၼ်းပႅတ်ႈ ၵူၺ်းၼႃႇဝႃႈ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ယဝ်ႉၵေႃႈ ဝၼ်းၼၼ်ႉ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၸိူဝ်းၸမ်ႉပႆႇမီးၵေႃႈ ၼႅတ်ႈႁၢင်ႈႁႅၼ်းၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉႁဝ်းၶႃႈ ပိူၼ်ႈတေတႆႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 29 ၼိုင်ႈၸုမ်ႇ ယဝ်ႉၵေႃႈ ဝၼ်းၽြႃးလူင်းမိူင်း ဝၼ်းတၼင်းလႃး ဝၼ်းၸၼ် ထီႉ 30 ၼႃႇ ပိူၼ်ႈတေတႆႈတီႈၶဵင်ႇတၢင်ႇပုတ်ႉၵၼ်ၶႃႈ။ ၸိူဝ်းၸႃႉႁဵတ်းၶဵင်ႇတၢင်ႇပုတ်ႉၵၼ် ပႂ်ႉႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈ တေၵျႂႃႇလူင်းမႃး တီႈၶဵင်ႇတၢင်ႇပုတ်ႉ ၶွင်ပီႈၼွင်ႉတႆးႁဝ်း။ ပေႃးၸိူင်ႉၼင်ႇၼၼ် ၽြႃးလူင်းမိူင်း ပိူၼ်ႈတေတုင်းသွမ်းၵၢင်ၼႂ် ဝၼ်းလဵဝ်ၵူၺ်းၶႃႈ။ ဝၼ်းတၼင်းလႃး ဝၼ်းၸၼ် ထီႉ 30 ဝၼ်းလဵဝ်။ ပေႃးပူၼ်ႉဝၼ်းတၼင်းလႃး ဝၼ်းၸၼ် ထီႉ 30 ၵႂႃႇယဝ်ႉ ၵေႃႈဢမ်ႇၸႂ်ႈၽြႃးလူင်းမိူင်းယဝ်ႉ ပီႈၼွင်ႉႁဝ်းၶႃႈ။ တႃႇတီႈတေတုင်းသွမ်းၵၼ်ၼေႃႈ တေလႆႈတွင်ႈထၢမ်ၵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ။ ဝၼ်းတၼင်းလႃး ဝၼ်းၸၼ် မိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်းပႃး ၼၼ်ႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးပႃး ၼႂ်းဝႃႈယူႇၼေႃႈ။ ယဝ်ႉပၢႆပွတ်း ၸိူဝ်းၸႃႉတေတေၼႃႈႁိူၼ်းတႃယေးၼႆႉ တေပုၵ်းႁိူၼ်းပုၵ်းယေးမႂ်ႇ ၶိုၼ်ႈႁိူၼ်းမႂ်ႇ ပႂ်ႉထႃႈလိူၼ် 12 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ မွင်ၵေႃႉ မၼ်းပဵၼ်လိူၼ်မႃႉၶမ်း လိူၼ် 12 ပုၵ်းၸွင်ႇလႆႈ တေၸွင်ႇလႆႈ ယႃႇပေၵႂႃႇႁဵတ်းၺႃး ၼႂ်းဝၼ်းပဵၼ်ဝၼ်းမႃႉၶမ်းႁဝ်း ၶွင်လိူၼ်ၼၼ်ႉၵူၺ်း။ ႁဝ်းပုၵ်းလႆႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းသပ်းလႅင်းပဵၼ်ၼင်ႇၼႆၶႃႈ။ မွင်ၵေႃႉ လုၵ်ႈဢွၼ်ႇမၼ်း ၶႂ်ႈလႆႈၵၼ်လူး ပီႈၼွင်ႉႁဝ်းၶႃႈ။ ဢဝ်ဢီႈသင်မႃးၸိုတ်ႉ မႃးတိုတ်ႉ မႃးၸၼ်ဝႆႉၵေႃႈဢမ်ႇလႆႈ။ ဢွၵ်ႇဝႃႈတေႁႆႈၵမ်းလဵဝ်ဢႃႈ။ ၵေႃႈၺႃးလိူၼ်ၵိၵ်ႉယူႇဢႃႈ။ ပႂ်ႉႁႂ်ႈမၼ်းလပ်းၵွၼ်ႇ ပႂ်ႉႁႂ်ႈလိူၼ် 11 လပ်းယဝ်ႉ လိူၼ် 12 တေမႂ်ႇယဝ်ႉၼႆၵေႃႈ မွၵ်ႈလိူၼ် 11 လွင်ႈတွင်ႈထၢမ်ၶႃႈလႄႈ တေလၢတ်ႈၼႄပၼ်ဝႃႈ ၼၢမ်ႇၵၢမ်ႇၵူၼ်းၵေႃႉၼႆႉ တေၼႃႈႁိူၼ်းတႃယေးယဝ်ႉ တေလႆႈယူႇၵၼ်ပဵၼ်ၽူဝ်ပဵၼ်မေး မီးၼႃႈႁိူၼ်းတႃယေး မီးပေႇၸေးၼမ်လိူင်ႇ တေလႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈလႆႈဝႃႈလႃႈလီ တေၼႃႈႁိူၼ်းတႃယေးၵႂႃႇ ၵူၼ်းမေႃၶဝ် တမ်ႈပႆႇတၼ်းလမ် ပေႃးမႃးထၢမ်ပႅတ်ႈၵၼ် မေႃးမေးၵၼ် ပေႉၵိၼ်ၵၼ်ယဝ်ႉ ၼၢင်းယိင်းၼႆႉ ဢလူဝ်ႇလူဝ်ႇလူဝ်ႇ မၢၵ်ႇတႃပေႃးသွမ်ႇယူႇတႃႇသေႇ ၵမ်ႈၽူဝ်ၵႂႃႇႁႂ်ႈၵိၼ်လဝ်ႈမဝ်းယႃႈမႃး သုရႃႇပီႇယႃႇၼမ်ႉမဝ်းမႃး မႃးပိတ်ႉပိတ်ႉမေႃးမေႃး ဢမ်ႇလူလွမ်လုမ်းလႃး မီးလုၵ်ႈမီးလၢင်း ပႅတ်ႈဝၢၵ်ႈပႅတ်ႈဝိူဝ်ႈ ဢမ်ႇလူလွမ်လုမ်းလႃး ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ဢၼ်ၼႆႉ ဢမ်ႇလႆႈသေလႆႈၼႄၼေႃႈ ၵွပ်ႈပိူဝ်ႈဝႃႈ ႁဝ်းၸွႆႈၵၼ်ၶိုင်ပွင်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပိူၼ်ႈမီးတူဝ် ႁဝ်းမီးတူဝ်၊ ပိူၼ်ႈမီးၸႂ် ႁဝ်းမီးၸႂ်၊ ပိူၼ်ႈမီးသူပ်း ႁဝ်းမီးသူပ်း၊ ပိူၼ်ႈမီးပိင်ႇၺႃႇၺၢၼ်ႇ ႁဝ်းၵေႃႈလူဝ်ႇႁႃပိင်ႇၺႃႇၺၢၼ်ႇ တႃႇတီႈတေမႃးၶိုင်ပွင် တိၼ်မိုဝ်းမႃးႁႃလဵင်ႉတွင်ႉ ႁႃလဵင်ႉသူပ်းႁဝ်းသေလႄႈ ယူႇၵႂႃႇၵိၼ်ၵႂႃႇ ႁဝ်းႁႃလဵင်ႉ ဢူဝ်ႈ တွင်ႉၵဝ်ဢိမ်ႇယဝ်ႉ သူပ်းၵဝ်ဢိမ်ႇယဝ်ႉ တႃႇလဵင်ႉလုၵ်ႈ တႃႇလဵင်ႉမေး တႃႇလဵင်ႉလုၵ်ႈ တႃႇလဵင်ႉၽူဝ်ၵႂႃႇ ၼၼ်ႉၶႃႈယဝ်ႉ။ ၶိူဝ်းတႆးႁဝ်းၵေႃႈ တေလႆႈထုၵ်ႇယုၵ်ႉယွင်ႈၵႂႃႇ။ ၵူၺ်းၼႃႇဝႃႈ ပေႃးႁဝ်းယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႉလၢႆၵႂႃႇ ၵမ်းတုၵ်ႉပေႃႈတုၵ်ႉမႄႈ တုၵ်ႉလုၵ်ႈတုၵ်ႉလၢင်း တုၵ်ႉပီႈတုၵ်ႉၼွင်ႉ ဢမ်ႇႁဵတ်းႁၢင်ႈသင် ပွင်ႁၢင်ႈႁႄႈမဵဝ်း ထူၺ်ႈၸႂ်ပႅတ်ႉလၢႆလၢႆၵႂႃႇ ပဵၼ်ဝၼ်းဝၼ်း ပိူၼ်ႈၵေႃႈတေထၢင်ႇလဵၵ်ႉတေႃႇၶိူဝ်းတႆးႁဝ်းယူႇတႃႇသေႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၶိုင်ပွင်ၶႃႈၼေႃႈ။ တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ လုၵ်ႈလၢၼ်ႁဝ်းၼႄႇ ယႃႇပေႁႂ်ႈၶဝ်လႆႈသုမ်း ဢၶိင်ႇၼႃႇလီႇ ၵွင်မွင်းယၢမ်း ပႅတ်ႉလၢႆလၢႆ။ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉၼင်ႈ ဢူဝ်ႈ ၼင်ႇႁိုဝ်တူဝ်လဵၵ်ႉတေလႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ဢဵၼ်ပၼ်ႁႅင်း ဢမ်ႇလႆႈသဵပ်ႇ ဢမ်ႇလႆႈၼႄၼေႃႈ။ ၼင်ႇႁိုဝ်ႁဝ်းတေလႆႈၸွႆႈၵၼ် ၶီႈလိတ်ႈမူၼ်ႉမႄး ၼႂ်းပၢၼ်ၵူၼ်းႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႄႇၼႃႈႁိူၼ်းတႃယေးဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ တေၸႃႉပုၵ်ႇႁိူၼ်းမႂ်ႇ ပႂ်ႉထႃႈလိူၼ် 12 ၼေႃႈ။ ငိုၼ်းၶမ်းမီးဝႃႈ တဵမ်ၼႆႉ ပေႃးၸေးလေး တေၶႂ်ႈႁဵတ်းမိူဝ်ႈလဵဝ် ၵေႃႈဢမ်ႇလႆႈႁၢမ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီၶႃႈ။ ပုၵ်ႇႁိူၼ်းပုၵ်ႇယေးမႃး ဢူဝ်ႈ ယူႇပၢၼ်ႁဝ်း ယူႇမူၼ်ႈယူႇပျေႃႇၼေႃႈ။ ၽူဝ်မေးဢမ်ႇလႆႈၽိတ်းၵၼ်ၼေႃႈ၊ ဢမ်ႇလႆႈပၢႆႈပႅတ်ႈၵၼ်၊ ဢမ်ႇပဵၼ်ႁၢင်ႉပဵၼ်မၢႆးၼေႃႈ၊ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈၼေႃႈ။ ၽေးၶဵၼ်ဢၼ်ႇတရၢႆႇ ၽေးၼမ်ႉ ၽေးၼႂ်း ၽေးၽိုၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွမ်း ၵွင်ႈမွၵ်ႈမျၢတ်ႈမေႃႇထႃႇ တႃႇတေယူႇၵႂႃႇၵိၼ်ၵႂႃႇ မီးတၢင်းသႃႇယႃႇသိူဝ်းၸႂ် ပၢၼ်ပဵၼ်ၵူၼ်း ဢမ်ႇလႆႈတုၵ်ႉၶယၢပ်ႇၵိၼ်း တင်းယိင်းလႄႈၸၢႆး။ ၵႃႇယၵေႃႈမူတ်းသႂ် ၸႂ်ၵေႃႈၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်းပၼ်ႁဝ်းသေလႄႈ လုၵ်ႈလၢင်းလႆႈမႃးသိုပ်ႇဢဝ် ႁိူၼ်းယေးပီႇၸေးႁဝ်းထႅင်ႈ ၶိူဝ်းပေႃႈၶိူဝ်းမႄႈႁဝ်းၵေႃႈ ဢမ်ႇႁူင်ႇႁၢႆ ဢမ်ႇလူမ်ႉသုမ်းၵႂႃႇၸွမ်းထႅင်ႈ ၼႆယဝ်ႉၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ ဢမ်ႇလႆႈႁၢမ်ႈသီးၶႃႈ ပဵၼ်တၢင်းၵျၢင်ႉလီၵမ်လီၶႃႈ။ မၼ်းၵေႃႈယူႇတီႈဢလၢင်း ၵုသူဝ်ႇၵဝ်ႇၶွင်ၽႂ်မၼ်း။ မွင်ၵေႃႉပိူၼ်ႈတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ၵေႃႈမီးငိုၼ်းႁေမဵဝ်း တေသိုဝ်ႉမိူဝ်ႈလဵဝ် တေႁဵတ်းမိူဝ်ႈလဵဝ် တေယိူင်ႈၸွမ်းၼင်ႇတီႈၵျိူၵ်ႈၼၼ်ႉၼႃႇ။ ႁဝ်းၵျိူၵ်ႈယိင်းၸိူင်း ၼၢႆးၸိူင်း ၼၢင်းၸိူင်း ၸိူင်ႉၼင်ႇႁိုဝ် တေယိူင်ႈၸွမ်းပိူၼ်ႈဢဝ်လႄႈ ၽႂ်လႂ်ၵေႃႈဢမ်ႇလႆႈဝႃႈ ႁဵတ်းၵႂႃႇႁဵတ်းမႃး ၸွင်ႇႁၼ်ၶႃႈ။ ယိင်းၸိူင်း ၼၢႆးၸိူင်း ႁဵတ်းပွႆးယႂ်ႇတၢၼ်ႇလႂ် ၵမ်းလိုၼ်းသုတ်း ယူႇၵၼ် 3 လိူၼ် 6 လိူၼ် ယူႇၵၼ်ၽၢၵ်ႇပီ ပီလဵဝ် 2 ပီ ပႅတ်ႈၵၼ်ဢဝ်ၶႃႈ။ ပၢႆဢမ်ႇပေႃးပုၼ်ႉ ပႃးၵၼ်ၵႂႃႇႁိူၼ်းပူႇၵႄႇပူႇၵၢင်ႇပုၼ်ႉ ပႃးၵၼ်ၵႂႃႇၶိုၼ်ႈလုမ်းၵဝ် မႂ်းၵဝ် ၵဝ်မၢပ်ႇမႂ်း မႂ်းမၢပ်ႇၵဝ် တမ်းၶုၵ်းၸႂ်လႆႈ မိူဝ်ႈၶႂ်ႈလႆႈၵၼ် ပီႈၼွင်ႉႁဝ်းၶႃႈ ၼၼ်ႉၼႃႇ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ဢမ်ႇၶႂ်ႈၶိူဝ်းတႆးႁဝ်းလႆႈယိူင်ႈၸွမ်းပိူၼ်ႈ ပဵၼ်ၼင်ႇၼၼ်ၼႆလႄႈ လႆႈၽိတ်ႈမွၵ်ႇလၢတ်ႈပၼ်ၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၽႂ်တေႁဵတ်းယိူင်ႈၸွမ်း ဢမ်ႇလႆႈႁၢမ်ႈ ဢမ်ႇလႆႈသီး ပီႈၼွင်ႉႁဝ်းၶႃႈၼေႃႈ။ ပေႃးၽႂ်ၶႂ်ႈလႆႈၶၢၼ်ၸႂ်ၸွမ်းပိူၼ်ႈ ၶႂ်ႈယိူင်ႈၸွမ်းပိူၼ်ႈၵေႃႈ ႁဵတ်းၶႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တၢင်းၵျၢင်ႉလီၵမ်လီၸႃႉ ၸိူဝ်းၼႆႉ ပူႇႁဝ်းၼၢႆးႁဝ်း ဢၢပ်ႇၼမ်ႉၵတ်းၼမ်ႉမႆႈမႃး ဢွၼ်တၢင်း ၶုၵ်းၶူၼ်ႉဝူၼ်ႉ ၼပ်ႉတွၵ်ႇ ပပ်ႉတွၵ်ႇ ပေႃႉဝႆႉပဵၼ်ၼႂ်းပပ်ႉလိၵ်ႈလႄႈ ပဵၼ်ၶႅပ်းပဵၼ်ၶူၺ်ႈ ဝူၺ်ႇဝႆႉပဵၼ်ပၼ်ႁဝ်း ႁႂ်ႈႁဝ်းၶႃႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁူဝ်ပွင်းပီလၢႆပၢၵ်ႇ ႁဵင်လႆႈႁဵင်ပီ မိူင်းၵူၼ်းမႃးယဝ်ႉ။ ၽူႈလႆႈႁူပ်ႉထူပ်းထိုၵ်ႇမႅၼ်ႈ ၽူႈလႆႈၵျၢင်ႉလီၵမ်လီမႅၼ်ႈ ဢူဝ်ႈ မိူဝ်ႈလဵဝ် ၸွင်ႇႁၼ်ၶႃႈ ပိူၼ်ႈၵေႃႈမီးႁိူၼ်းမီးယေးဝႃႈ မီးၼႃႈႁိူၼ်းတႃယေး မီးလုၵ်ႈယဝ်ႉၵေႃႈမီးလၢၼ်ဝႃႈ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ၶိူဝ်းပေႃႈၶိူဝ်းမႄႈပီႈၸေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တမ်းတူၺ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၵလႃးဝႃႈ ပီႈၼွင်ႉၶႄႇ ၸိူဝ်းၼၼ်ႉ ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီး ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ ႁိူၼ်းဢုတ်ႇတဵမ်တႅၵ်ႇ ႁိူၼ်းဢုတ်ႇႁိူၼ်းတႅၵ်ႇ တဵမ်ဝၢၼ်ႈတဵမ်မိူင်း လုၵ်ႈလၢင်းပိူၼ်ႈၵေႃႈဢမ်ႇမိူၵ်ႈဢမ်ႇလိူင်ႇ ၵၢပ်ႈပၢၼ်လုၵ်ႈလၢင်းပိူၼ်ႈၵေႃႈဢမ်ႇလႆႈမႃးပႂ်ႉထႃႈၵိၼ် ဢဝ်ပီႈၸေးပေႃႈမႄႈ ၵႂႃႇတေႃႇၵႂႃႇလွင်း ၵႂႃႇလူႉၵႂႃႇသုမ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူႈၸိူဝ်ႉၶိူဝ်းၵူႈၽႃႇသႃႇ မီးတင်းၵူၼ်းလီလႄႈၵူၼ်းဢမ်ႇလီ ဢၼ်လႂ်တၢၼ်ႇလီယိူင်ႈ ဢၼ်လႂ်ဢမ်ႇတၢၼ်ႇလီယိူင်ႈၵေႃႈ ပီႈၼွင်ႉတႆးႁဝ်းၵေႃႈ တႅပ်းတတ်းၸႂ်ဢဝ်ၼေႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃးၶႃႈဢေႃႈ။ ၼင်ႇႁိုဝ်ႁဝ်းတေလႆႈၸွႆႈၵၼ်ယုၵ်ႉယွင်ႈ တၢင်းပဵၼ်ယူႇၶွင်ၶိူဝ်းတႆးႁဝ်းၼေႃႈ။ မိူဝ်ႈၼႆႉ ငိူင်ႉဝႄႈၶႃႈ တႄႇၼႃႈႁိူၼ်းတႃယေးလႄႈ တၢင်းတိမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းပႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇ ဢမ်ႇလီၵႂႃႇတၢင်းဢွၵ်ႇၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၶိဝ်ႇႁဵတ်းတၢင်း ၶႂၢၵ်ႈၶိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင်ၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉၽုၵ်ႇသမ်ႉ တႅပ်းဢိတ်ႇၵိၼ် လွင်ႈၵူၺ်ႈလႄႈဢွႆႈ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸိုဝ်ႈၵေႃႈလၢတ်ႈယူႇဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ လွင်ႈလဵၵ်ႉလွင်ႈယႂ်ႇ ဢမ်ႇလီတေၸႃႉႁဵတ်းႁႅၵ်ႈလႃးလႃး ၵဵဝ်ႇၸႃႉယဝ်ႉ ဢမ်ႇမီးဢမျၢတ်ႈၼမ်ႉတွၼ်းၽွၼ်းလီ မိူၼ်ၼင်ႇတမ်ၼမ်ႉၽိတ်ႉ ထွၵ်ႇလူင်းမႄႈၼမ်ႉတဵင်း မႄႈၼမ်ႉၶူင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မၼ်းမီးဢယႃႇၸႃႉ သုမ်းပႅတ်ႈလၢႆလၢႆၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပုၵ်ႈၸေႃႇမႃးယဝ်ႉ ဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇ ၵူဝ်ႇၵႆႇ တေၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈပေႃႈၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တႃႇတီႈတေပၢင်းၶိုၼ်ႈၶူဝ်းၵႂၢႆႇ ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႈ ပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၶူဝ်းၵႂၢႆႇ သြႃႇလီသြႃႇမျၢတ်ႈယဝ်ႉၼႆၵေႃႈ ပီႈၼွင်ႉႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ႁဵတ်းပွႆးၵထိင်ႇ ၸွမ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၼေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃ သႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼေႃႈ။ တၢင်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင်တီႈၽႅပ်ႉမႅပ်ႈ တၢင်းၽႄတီႈၵျေႃႇလႄး ပူၼ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း ႁဝ်းတေၸႃႉႁဵတ်းႁႂ်ႈၵေႃႇတင်ႈပူၵ်းတင်ႈ တၢင်းလီတၢင်းမျၢတ်ႈ ၼႂ်းၽွင်းယၢမ်းလိူၼ် 11 မႂ်ႇ မီးဝၼ်းပွၵ်ႉတေႃႇႁူး ဝၼ်းပုတ်ႉတီႈ 25၊ ၵျႃႇသပတေး ဝၼ်းၽတ်းတီႈ 26၊ သွၵ်ႉၵျႃႇ ဝၼ်းသုၵ်းတီႈ 27၊ ၸၼေႇ ဝၼ်းသဝ်တီႈ 28။ ၵိုတ်းထႅင်ႈ 4 ဝၼ်းၵူၺ်းယဝ်ႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၵွပ်ႈပိူဝ်ႈဝႃႈ လိူၼ် 11 မူၼ်း ပွႆႇဢွၵ်ႇဝႃႈ တေၵႂႃႇသိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ ယဝ်ႉၵေႃႈ ဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ်တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢမ်ႇထုင်ႉတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ သိုပ်ႇသၢၼ်တိုဝ်းၵမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ ပွႆးၵိုၼ်းၼၼ်ႉ ပဵၼ်ပွႆးမိူင်းၵိုင်ၶႃႈ။ ပွႆးတီႈႁဝ်းၸႂ်ထိုင်ၼႃႇၼၼ်ႉၵေႃႈ ပဵၼ်ပွႆးဢွၵ်ႇဝႃႇ လိူၼ် 11 ၶႃႈ။ ပွႆးတီႈႁဝ်းၵျိူၵ်ႈႁဵတ်းၵၼ်ၼၼ်ႉၵေႃႈ ပွႆးၵၢၼ်လီ ၵွင်းမူးၵုသူဝ်ႇၶႃႈ။ ပွႆးတီႈႁဝ်းဢမ်ႇၼႃႇလူဝ်ႇလႃးလႃးၼၼ်ႉၵေႃႈ ပဵၼ်ပွႆးသဝ် ပွႆးမွင်ၶႃႈ။ ပွႆးတီႈမၼ်းပဵၼ်ၵၢၼ်လူႉၵၢၼ်သုမ်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ်ၶႃႈ။ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵဝ်ယဝ်ႉၼေႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ တၢင်းလႅင်း ယူႇထုပ်ႉ ဢေႃႈ ၸိုဝ်ႈဝႃႈ ပၢၼ်ၵဝ်ႇၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ၼမ်ၼမ်ၶႃႈ။ တၢင်းတိၵ်ႉတွၵ်ႉၵေႃႈ ပဵၼ်ဝႃႈ ပၢၼ်ၵဝ်ႇ PANKAO ၶႃႈ။ မီးၼၢင်းပၢတ်ႇ 198 လူင်းပႃးလင်ပႃး ပီႈၼွင်ႉႁဝ်းၶႃႈ။ တၢင်းတိၵ်ႉတွၵ်ႉၵေႃႈ မီးၶေႃႈၵႂၢမ်းမၼ်း ပွတ်းပွတ်းၼေႃႈ ပီႈၼွင်ႉႁဝ်းၶႃႈ ၽၢၵ်ႇတွၼ်ႈဝႆႉပၼ်ၵၼ်ၶႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းငၢႆး ၼႃးဝၢႆၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇပူႇၸေႃႇလႆႈတီႈ သႅင်ၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ ပေႃႈလုၵ်ႈၵဵင်းလႃႈ ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်သိုဝ်ႈ တၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ၸိုဝ်ႈဝႃႈ လၢၼ်ႉၼႃး ပီႇၵူႇရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်းၶဝ်ႈ ၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇလႆႈတီႈ သႅင်ၸရိယႃႇ သိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း တီႈဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉၼေႃႈ ဝၢၼ်ႈမႄႈၼႃႉ ယူႇသဵၼ်ႈတၢင်းၵဵင်းလၢဝ် မႄႈတႅင် ပေႃးလုၵ်ႉမႄႈတႅင်မႃး တေယူႇၽၢႆႇသၢႆႉမိုဝ်း ပေႃးလုၵ်ႉတၢင်းၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပူႇၸေႃႇတီႈ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ တီႈသႅင်ၸရိယႃႇ သိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ၵႂႃႇပူႇၸေႃႇလႆႈတီႈလဵဝ်ၶႃႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ႈဝဵင်းၸေႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ လၵ်းတႅင်ႇ ပီႈၼွင်ႉပဵင်းလူင်ၼေႃႈ လႆႈၶိုၼ်ႈႁူၺ်ႈၶိုၼ်ႈလွႆ ၽိူဝ်ႇၽိူဝ်ႇတေၵႂႃႇသူင်ႇပၼ်လႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁၢင်ႈႁႅၼ်းဝႆႉဢွၼ်တၢင်း တႃႇတီႈတေၽႆးၸပ်းတဵၼ်းတႆး ဝၼ်းဢွၵ်ႇဝႃႇ ဝၼ်းၽြႃးလူင်းမိူင်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ဝၼ်းတၼင်းလႃႇ ဝၼ်းၸၼ် တီႈ 30 ၶိူဝ်းတႆးႁဝ်း ပိူၼ်ႈမီးၽိင်ႈထုင်းတၢင်းႁၢင်ႈလီ ပွႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇၵၼ် ပီႈၼွင်ႉႁဝ်းၶႃႈ ၽြႃးလူင်းမိူင်းၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် ပူႇၸေႃႇတီႈပဵင်းလူင် တီႈသႅင်ၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပူႇၸေႃႇတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင် ပီႈၼွင်ႉၵွင်းလူမ်း ပီႈၼွင်ႉသႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ ၵႂႃႇတီႈသႅင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်း သႅင်ၼမ်ႉမၼ်း ပေႃတေႃထေႃ သႅင်ယႂ်ႇ ၵႂႃႇပူႇၸေႃႇလႆႈတီႈၼၼ်ႈ ၸပ်းတၢင်းလူင် ဝဵင်းႁႅင်ၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ၵူၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းဢၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇသုင်းသွင်ႇၸႂ်ႉသီလႅင်ၶႃႈ ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇသီၶဵဝ်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ပိတ်ႉၸေး ငိုၼ်းၶမ်း ၼမ်လိူင်ႇလႆႈ လႄႉၵၼ်ၸႂ်ႉသီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၵူၼ်းဝၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇႁူပ်ႉထူပ်းထိုၵ်ႇၺႃး ဝၼ်းပွၵ်ႉတေႃႇႁူႉ ၵၢင်ဝၼ်း ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈလႄႉၵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပွင်ႇၸႂ်လီၶႃႈ။ ၵျၢင်ႉၵမ်ၼပ်ႉယမ်မႃးလႆႈ 6 ပီပၢႆ ဢေႃႈ ပေႃးၸေးလေး ၵႂႃႇပူႇၸေႃႇၶွင်တႄႉတႄႉတႃႇသေႇ ၼၼ်ႉၼႃႇ ၵႂႃႇတီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ပႃးၵၼ်ၵႂႃႇပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်းတူၼ်ၸႂ်ပၼ် ပီႈၼွင်ႉႁဝ်းၶႃႈ ထႅင်ႈဢိတ်းၼိုင်ႈၶႃႈ။ ပီႈၼွင်ႉတၢင်းထိူတ်ႉထႆး ပီႈၼွင်ႉတၢင်းႁိၼ်တႅၵ်ႈ ပီႈၼွင်ႉတၢင်းမၵႃးယွၼ်း ၼႃးၵွင်းမူး ပီႈၼွင်ႉမႄႈႁွင်ႈသွၼ် တီႈတုၵ်းယွၼ်းၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ၸူမ်းတႄႉတႄႉၶႃႈ ၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းၵဵင်းတုင်ၶႃႈ ပွင်ႇၸႂ်လီ ၼမ်ႉၵႂၢမ်းဢွၼ်ပုၵ်ႈၼႆႉ ၼမ်ႉၵႂၢမ်းၸၢႆးသိူဝ်ၼုမ်ႇၶႃႈ ဢမ်ႇႁၼ်ၼၢင်းမိုဝ်းဢွၵ်ႇဝႃႈ ၵူၺ်းၼႃႇ ဢွၼ်တၢင်းၼၼ်ႉၵေႃႈ ပဵၼ်ၼမ်ႉၵႂၢမ်းၶွင်ၼၢင်းၼၢင်း ၵူၼ်းၸႂ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးဢမ်ႇပွင်ႇၸႂ် တၢင်းသဵတ်ႈၸႃႇတြႃး တၢင်းၵျူဝ်းၸႃး ယူႇၵႂႃႇၵိၼ်ၵႂႃႇ ဢဝ် ပွႆႇတၢင်းလင် ပဵၼ်ယုၵ်ႉယၢၵ်ႈ ယိုဝ်းယႃး ပၢႆႈပႅတ်ႈၵႂႃႇတၢင်းၼႃႈတိၵ်းတိၵ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးမၼ်းပႆႇၵႂႃႇၺႃး တီႈတိုၵ်းတီႈတၼ် မၼ်းၵေႃႈဢမ်ႇႁၼ်ဝိၼ်ႇဝၢႆႇတၢင်းလင်ၶႃႈ၊ ဢမ်ႇႁၼ်ၵုင်ႇပေႃႈၵုင်ႇမႄႈ ၵုင်ႇပေႃႈထဝ်ႈမႄႈထဝ်ႈ ပူႇႁဝ်းၼၢႆးႁဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သဵတ်ႈၸႃႇတြႃး ပေႃႇမႃးၼႂ်းၸႂ်ၼႆၵေႃႈ ၶတ်းၸႂ်သုၵ်ႈသီၶတ်းသီႁႂ်ႈ ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ သူးတွင်းတိူင်ႇဢဝ် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၵူႈၵႆႇတႆႈ ဝၼ်းဢွၵ်ႇဝႃႇ လိူၼ် 11 တၼင်းၼူၺ်ႇ ဝၼ်းတိတ်ႉ တီႈ 29 တၼင်းလႃႇ ဝၼ်းၸၼ် တီႈ 30 ဝၼ်းၽြႃးလူင်းမိူင်း ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ မီးလုၵ်ႈလဵၵ်ႉလုၵ်ႈလႅင်ၼႄႇ ပဵၼ်မႄႈမၢၼ်းၼႄႇ လုၵ်ႈတိုၵ်ႉယူႇၼႂ်းတွင်ႉၼႄႇ ဢလူဝ်းလူဝ်း ၵူဝ်ၵႆႇတႆႈ လႆသဵင်ႈလီတင်းသဵင်ႈ ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်လူႉ တၢင်းၶိုၼ်ႈယႂ်ႇႁဝ်း မၼ်းတေမီးတၢင်းမၼ်ႈၵိုမ်း ႁဝ်းတေဢမ်ႇလႆႈလိုမ်း ၽူႈမီးၵုင်ႇမီးမုၼ်သေလႄႈ ႁဝ်းတေလႆႈမီးၽွင်းယၢမ်း လႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း မိူၼ်ၼင်ႇပိူၼ်ႈ ပႅၵ်ႉသမ်ႉဝႃႈ ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တေလႆႈထိူင်းဢိတ်းၼိုင်ႈ။ ၵူၺ်းၼႃႇ တီႈႁဝ်းႁဵတ်းမႃးႁႃလႆႈၼၼ်ႉ မၼ်းမူတ်းမၼ်းသႂ် မၼ်းၸႅတ်ႈမၼ်းၸၢင်ႇ ဢထၢင်ႇယိူင်းမၢႆႁဝ်းၼၼ်ႉ မၼ်းတေၶိုၼ်ႈယႂ်ႇယဝ်ႉ မီးတၢင်းမၼ်ႈၵိုမ်း ႁဝ်းလႆႈၸၢမ်ႇၸေးၸိမ်ႇ ပီႈၸေးငိုၼ်းၶမ်း ႁဝ်းလႆႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မွင်ၵေႃႉဢမ်ႇပွင်ႇၸႂ် ႁဝ်းၶႅၼ်ႇ ႁဝ်းမီးပိင်ႇၺႃႇၺၢၼ်ႇၼမ် ႁဵတ်းၸိူင်ႉၼင်ႇႁိုဝ် ႁဝ်းတိုၵ်ႉလႆႈ ၸႂ်ႈၶႃႈ။ ၺၢၼ်ႇလီထူၼ်ႈၶႃႈ ႁဵတ်းမႃးလႆႈထူၼ်ႈ ၵမ်းလိုၼ်းသုတ်းလႆႈၸၢမ်ႇၶႃႈ ဢၢႆႈၸွၵ်ႇတူၵ်းလိုၼ်းမႃးၸၢမ်ႇ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆၶႃႈ မွင်ၵေႃႉ ပေႃးၸိူင်ႉၼင်ႇၼၼ် မွင်ၵေႃႉၵေႃႈလႆႈမႃးၽႂ်းၼႃႇ ႁဵတ်းၵႂႃႇႁဵတ်းမႃး ပိူၼ်ႈၵေႃႈၸွမ်းႁုပ်ႈသိမ်းဢဝ်ၶိုၼ်းၵေႃႈမီးၼၼ်ႉလူး။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈတႄႉ ႁဝ်းၸွႆႈၵၼ်ၶိုင်ပွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈယဝ်ႉ ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းမိူၼ်ၵၼ်ၶႃႈ။ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႈယဝ်ႉ ဢူဝ်း ၵူၼ်းၼႆႉ တၢၼ်ႇလီႁဵတ်းႁႆႈႁဵတ်းၼႃးလူးၼႆ ၵူၼ်းၼႆႉ တၢၼ်ႇလီမႃးပဵၼ်ၵူၼ်းၵႃႉၼၢႆးၶၢႆလူးၼႆ ဢူဝ်း ၵူၼ်းၵေႃႉၼႆႉ တၢၼ်ႇလီယူႇၵၢၼ်ယူႇၵျွင်း ၵူၼ်းၵေႃႉၼႆႉ တၢၼ်ႇလီမႃးပဵၼ်ၸရေးတႅမ်ႈလိၵ်ႈလူးၼႆ ၵူၼ်းၵေႃႉၼႆႉ တၢၼ်ႇလီမႃးပဵၼ်ၸရေး ပဵၼ်ၽူႈၽတ်းၽူႈႁေႃးလူးၼႆ ၼမ်ႉၵၢမ်ႇၶဵဝ်ႈ ၸတႃႇဝႃႇသၼႃႇ ၽီပၼ်ၵိၼ်မႃးယဝ်ႉလူး ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် မွင်ၵေႃႉႁဵတ်းထူၼ်ႈႁႃထူၼ်ႈၶႃႈ ၵႃႉၶၢႆထူၼ်ႈ ဢလၢင်းၵေႃႈႁၢႆတိၵ်းတိၵ်း ၸွင်ႇႁၼ်ၶႃႈ။ ၵွပ်ႈပိူဝ်ႈဝႃႇသၼႃႇႁဝ်း မၼ်းဢမ်ႇၸႂ်ႈလွင်ႈၵႃႉလွင်ႈၶၢႆ ဝႃႇသၼႃႇႁဝ်း တၢၼ်ႇလီၸွႆႈထႅမ်ပၼ်ၵူၼ်းၼႄႇ တၢၼ်ႇလီယူႇၵၢၼ်ယူႇၵျွင်းၼႄႇ တၢၼ်ႇလီၵႂႃႇပွင်ၼႂ်းလေႃးၵုတ်ႉတရႃႉၼႄႇ တၢၼ်ႇလီၶတ်းၸႂ်ၼႂ်းလေႃးၵီႇယႃႉၼႄႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်လွၵ်ႇမူၼ်ႈတူၼ်ႈၸႂ်သေလႄႈ ၶတ်းၸႂ်ဢဝ်တၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ်သဵၼ်ႈတႃႈသၢႆတၢင်း သၢႆသဵၼ်ႈတၢင်း တႃႇပီႈၼွင်ႉတႆး တေယူႇၵႂႃႇၵိၼ်ၵႂႃႇ ဝႃႇသၼႃႇၼင်ႇႁိုဝ်တေထိုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ ဢလၢင်းၶွင်ႁဝ်းၼၼ်ႉ ၼင်ႇႁိုဝ်ႁဝ်းတေလႆႈၸၢမ်းပၢၼ်ၵူၼ်းၼေႃႈ။ မီးသၢႆတႃၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ် ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈၵေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ပီႈၼွင်ႉႁဝ်းၶႃႈ တၢင်းဢိူင်ႇဝဵင်းၶျႆးၼေႃႈ ဢမ်ႇလူဝ်ႇလႆႈၵႂႃႇၵႆယဝ်ႉၶႃႈ ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ယူႇပွၵ်ႉမူႇတီႈ 18 ၼၼ်ႉၶႃႈ။ ၶဝ်ႈၵႂႃႇၼႂ်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉသေလႄႈ မွၵ်ႇ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉ ပုၵ်ႈၸေႃႇတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ သိုဝ်ႉလူတ်ႉလႃးၵႃးၶီႇလႆႈ ဢွၼ်တၢင်းတီႈတေဢွၵ်ႇဝႃႈ တေၵႂႃႇသိုဝ်ႉၼႂ်းဝၼ်းပုတ်ႉတႁူး သိုဝ်ႉလႆႈၼေႃႈ။ ပုတ်ႉတႁူး ဝၼ်းပုတ်ႉတီႈ 25၊ ၵျႃႇသပတေး ဝၼ်းၽတ်းတီႈ 26၊ သွၵ်ႉၵျႃႇ ဝၼ်းသုၵ်းတီႈ 27၊ ၸၼေႇ ဝၼ်းသဝ်တီႈ 28 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈ။ ၵၢၼ်သိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈဝၼ်းပႅတ်ႈ ၵူၺ်းၼႃႇဝႃႈ သိုဝ်ႉလူတ်ႉလႃးၵႃးၶီႇ လႄႇၵၼ်ငိူင်ႉဝႄႈဝၼ်းဢၢင်ႇၵႃႇပႃး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ပေႃးၸိူင်ႉၼင်ႇၼၼ် မိူင်းတႆးလႄႈမိူင်းထႆးၼေႃႈ သိုဝ်ႉလႆႈ ပုတ်ႉတႁူးတီႈ 25၊ ၵျႃႇသပတေး ဝၼ်းၽတ်းတီႈ 26၊ သွၵ်ႉၵျႃႇ ဝၼ်းသုၵ်းတီႈ 27၊ ၸၼေႇ ဝၼ်းသဝ်တီႈ 28 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ လႆႈၶိုၼ်ႈႁူၺ်ႈၶိုၼ်ႈလွႆၵႂႃႇ ၽိူဝ်ႇၽိူဝ်ႇ တေတပႄးတပၢၼ်း တေလႆႈၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်းမိူဝ်းဝႆႈပၼ် ယူႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ဢႃးၵူဝ်းၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ယဝ်ႉၵေႃႈ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း တီႈဝၢၼ်ႈမႆႉငႄႉ လွႆၶေႃ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈႁွင်ႈသွၼ် ပိူၼ်ႈၵေႃႈႁၢင်ႈႁႅၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ထူၼ်ႈဢေႃႈၶႃႈ။ ႁူမ်ၸူမ်းပႂ်ႉထႃႈႁပ်ႉတွၼ်ႈၶႅၵ်ႇ ဢၵၼ်ႇတုၵႃႇ တႃႇတီႈတေပႃးၵၼ်မိူဝ်းလဵပ်ႈႁဵၼ်း မိူဝ်းတူၺ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢလူဝ်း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  ပႃးၵၼ်ၵႂႃႇတူၺ်းၼမ်ၼမ်။ ၵူၼ်းၵႃႉၼၢႆးၶၢႆၵေႃႈ ႁၢင်ႈႁႅၼ်းၶူဝ်းၵုၼ်ႇၼမ်ၼမ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႉယုမ်ႉယႃႉယႃႉ ယႃႇပေလႆႈၵႂႃႇၽိတ်းၵၼ် မေႃးမေးၵၼ် ႁဵတ်းၶီႈတွၵ်ႇၶီႈတမ် ႁဵတ်းတႃႉၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိူၼ်ႈဢဝ်ဝႆႉၸၢပ်ႈမိုတ်ႈၵိုဝ်းၵၼ် တၢင်ႇဝၢၼ်ႈတၢင်ႇမိူင်း တႃႇတီႈတေႁဝ်းၵႂႃႇႁႃပိူၼ်ႈ ပိူၼ်ႈမႃးႁႃႁဝ်း ဢမ်ႇဝႃႈၵူၼ်းႁၢင်ႈလီ ၵူၼ်းလဝ်း ႁၢင်ႈလီႁၢင်ႈၸႃႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၼင်ႇႁိုဝ်တေလႆႈပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ်။ ပိူၼ်ႈမႃးလႄႇဝၢၼ်ႈမိူင်းႁဝ်း ႁဝ်းၵႂႃႇလႄႇဝၢၼ်ႈမိူင်းပိူၼ်ႈ ၵႂႃႇမႃးႁႃၵၼ်လႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႄႈဝႃႈ ပၢင်ပွႆးတေမႃးဢဝ်ပေႉဢဝ်ၵၢၼ်ႉ တေမႃးၶေႉၶဵင်ႇၵၼ် လွင်ႈမီးလွင်ႈၽၢၼ် ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉမႄႈႁွင်ႈသွၼ် ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵၢင်ၶမ်ႈမႃးၵေႃႈ ၵိၼ်ၶဝ်ႈၶမ်ႈ ဢလူဝ်းလူဝ်း ပႃးၵၼ်ၵႂႃႇၵႃႈၽိုၵ်းၵႃႈ ပ ပႃးၵၼ်ၸွႆႈႁဵတ်းၵျွင်းၽြႃး ဢၼုမေႃးတၼႃႇ သႃႇထုၶႃႈ။ တင်းသြႃႇသမႃးလႄႈ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၵူၼ်းၼႂ်းဝၢၼ်ႈၼႂ်းၼႃးၼေႃႈ။ ပေႃးယူႇတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 24 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 မႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႇၼၢၼ်ႇ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၼ်းတၼ်းယႃႇယႃႇ တႃႇႁဵတ်းလႆႈၵေႃႈမီးယူႇၼေႃႈ။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ ဢမ်ႇဝႃႈဝၼ်းပႅတ်ႈ ဢမ်ႇဝႃႈဝၼ်းထုၼ်းၵေႃႈယဝ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈတႆႇၸၢၵ်ႈယဵပ်ႉၶူဝ် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈသေၶႃႈ၊ ၶႂ်ႈၸၢမ်းတူၺ်းၵေႃႈ ၸၢမ်းၶႃႈလႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမီးၵူၼ်းၵေႃႉၼိုင်ႈ ၶႂ်ႈၸၢမ်းတူၺ်း ႁေႃႈၵႃးၵႂႃႇတၢင်းႁူၺ်ႈတၢင်းလွႆ ၵႂႃႇၶီႈတူၵ်းၶႃႈ တေၵႂႃႇမိူင်းပၢႆးဝႃႈ ပီႈၼွင်ႉႁဝ်းၶႃႈ။ ၼၼ်ႉၼႃႇ မၼ်းပဵၼ်ၼင်ႇၼႆၶႃႈ။ ၽႂ်လႂ်ၼၼ်ႉ ဢမ်ႇလၢတ်ႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢမ်ႇလီယိူင်ႈပိူၼ်ႈ ဢမ်ႇၶႂ်ႈလႆႈလူႉလႆႈသုမ်းၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၼေႃႈ။ ဢၢင်ႇၵႃႇ ဢမ်ႇလီသိုဝ်ႉၶိူင်ႈၸၢၵ်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေးပႃး ဢမ်ႇလီတေၸႃႉသိုဝ်ႉပိတ်ႉၸေးၵႃႈၶၼ်တၢၼ်ႇၽူဝ်း တီႈမၼ်းပဵၼ်ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉ ၼႂ်းဝၼ်းမိူဝ်ႈၽုၵ်ႈငိူင်ႉဝႄႈၼေႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီတေၸႃႉႁဵတ်းၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇၶႃႈ။ ဢမ်ႇလီတေၸႃႉႁဵတ်းပွႆးသိပ်းၸတႃႇ တေႃႇဢႃႇယုဢဝ်သၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵူၼ်း။ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝဵင်းလဵဝ်ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ မိူဝ်ႈၽုၵ်ႈၼႆႉ ငိူင်ႉဝႄႈလွင်ႈၵူၼ်း ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈ ဢမ်ႇပႆႇလီၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈ ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈဢေႃႈလွင်ႈၼႆႉ၊ သၢႆၶူၼ်ႁူဝ် လႆႈဢေႃႈလွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတေၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႈၵူဝ်းၵႂၢႆႇတႆႈ ဝၼ်းလိူၼ်မူၼ်း လိူၼ် 11 မူၼ်းဢွၵ်ႇဝႃႇ တႃႇတီႈတေတႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29၊ တၼင်းလႃႇ ဝၼ်းၸၼ်တီႈ 30 ၵႂႃႇပုၵ်ႈၸေႃႇမႃးဝႆႈလႆႈ။ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၼေႃႈ မိူဝ်ႈၽုၵ်ႈၼႆႉၶႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼႃႇ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၼေႃႈ တီႈသႅင်ႇမီးပႃႇမႃႇလီႇ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၸိူဝ်းၸႃႉယူႇယၢၼ်ၵႆၼေႃႈ ယူႇၼႂ်းၼမ်ႉပၢင်ႇလၢႆႇၼႆႉ ၸႃႉၸိူဝ်းၼႆႉၼေႃႈ လႆႈလိုဝ်ႈလႆႈၵိုတ်း ဝၼ်းသွင်ဝၼ်းၼႆႉ ၵွၼ်ႇၼႅတ်ႈမႃးပုၵ်ႈၸေႃႇၶႃႈ တီႈတႃႈၼမ်ႉၼူၼ်း တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆး တွင်ႈထၢမ် တႃႇတီႈတေပူၵ်းၶဵင်ႇတၢင်ႇပုတ်ႈၼေႃႈ ပူၵ်းလႆႈၵျႃႇသပတေး ဝၼ်းၽတ်းတီႈ 26၊ သွၵ်ႉၵျႃႇ ဝၼ်းသုၵ်းတီႈ 27၊ ၸၼေႇ ဝၼ်းသဝ်တီႈ 28၊ 12 ၶမ်ႈ 13 ၶမ်ႈ 14 ၶမ်ႈ ၶႅမ်ႉလီၼႃႇၶႃႈ။ ၸိူဝ်းၸမ်ပႆႇလႆႈပူၵ်းၼေႃႈ ပေႃးပဵၼ်လႆႈ ဢဵၼ်ႁႅင်းပဵၼ်လႆႈ ပူၵ်းႁႂ်ႈမၼ်းပဵၼ်သီသဝ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူင်းတႆးပွတ်းၸၢၼ်း ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလွႆၵေႃႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇတီႈလၢင်းၶိူဝ်းလႆႈၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင်ႇ ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၶႅၼ်းတေႃႈ ယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇ ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉမႅတ်ႈၼမ်ႉတွၼ်းႁဝ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ လုၵ်ႈလၢင်းတိုဝ်ႉတၼ်းဝႃႈ ယၢၵ်ႈဝႃႈ ယၢပ်ႇဝႃႈ ၽူဝ်ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႇဢဝ်ၽိုၼ်းဝႃႈ ၸႃႉၸိူဝ်းၼႆႉ လႄႇၵၢင်ၶမ်ႈၵၢင်ၶိုၼ်းဝႃႈ ဢမ်ႇႁွမ်သိမ်းငိုၼ်းၶမ်း ပီႈၸေးႁေပွၵ်ႈ ဢမ်ႇႁဵတ်းဢမ်ႇႁႃ ထူၺ်ႈၸႂ်ပႅတ်ႈလၢႆလၢႆ ၵႂႃႇပဵၼ်ဝၼ်းဝၼ်း လီၵူဝ်းၵႂၢႆႇတႆႈၼႃႇၶႃႈ။ ပၢႆပေႃးၸိူဝ်းၸႃႉ ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပိူၼ်ႈယုမ်ႇယမ်ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇပိူၼ်ႈတႆႈၵၼ်ၵူႈလိူၼ်ၶႃႈ။ လိူၼ်သၢမ်ပၢတ်ႇႁႃႈပၢတ်ႇ ပိူၼ်ႈၵၢတ်ႇၵျႃႇဝၼ်း လိူၼ်မူၼ်းလိူၼ်လပ်း ပေႃးၸိူင်ႉၼင်ႇၼၼ် ဢွၵ်ႇဝႃႇ ၼိုင်ႈပီၼိုင်ႈပွၵ်ႈ ၽြႃးလူင်းမိူင်း ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇၼေႃႈ ပီႈၼွင်ႉႁဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၶႃႈပေႃးၸေးလေးပၢၼ်ၵဝ်ႇ ၽိတ်ႈပၢင်းၵုင်ႇ ၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၶႃႇထႃႇလီၶႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီးသေလႄႈ ၼမ်ႉၵၢမ်ႇၵျူဝ်းၸတႃႇ ဝႃႇသၼႃႇ ၵုသူဝ်ႇၽွၼ်းလီၼၼ်ႉ ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ လႆႈၸၢမ်ႇၸေးၸိမ်ႇ ပီႈၸေးငိုၼ်းၶမ်း တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုင်ပွင်လင်လႂ် ၸေႇတၼႃႇ ပထၼႃႇ လွင်ႈလႂ် သၼ်ႇတၵၢင်ၸႂ်ၼၼ်ႉ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။